သိုၵ်းၵူဝ်းၵၢင်ႉ တဵၵ်းႁႂ်ႈၵူၼ်းမိူင်း ၶၢတ်ႈပၼ်ဢွင်ႈတီႈလိၼ် တႃႇႁဵတ်းသူၼ်ၵူၺ်ႈ။ တႄႇႁူဝ်လိူၼ်မၢတ်ႉၶျ် ပီ 2025 ၼႆႉမႃး သိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းဝၢၼ်ႈ ၼႂ်းၸႄႈဝဵင်းၸဵင်ႇဝီႇ ၸိုင်ႈတႆးပွတ်းႁွင်ႇ လၢႆလၢႆဝၼ်းသေ ဢုပ်ႇဢူဝ်းႁႂ်ႈၶၢတ်ႈဢွင်ႈတီႈပၼ် တႃႇႁဵတ်းသူၼ်ၵူၺ်ႈ ဝႃႈၸိူင်ႉၼင်ႇၼႆ။ ၵူၼ်းၼႂ်းပိုၼ်ႉတီႈဝဵင်းၸဵင်ႇဝီႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၶဝ်တေႁဵတ်းသူၼ်ၵူၺ်ႈ ၽုၵ်ႇၵူၺ်ႈၼႆဝႃႈ။ ႁဝ်းတႄႉၵေႃႈ ႁိုဝ်တေၶႂ်ႈၶၢတ်ႈလႃႇ၊ ႁဝ်းလူဝ်ႇႁဵတ်းသူၼ်ႁဝ်းလူး၊ ႁဝ်းတႄႉဝႃႈ ဢမ်ႇၶၢတ်ႈပၼ်ၼႆယူႇဢေႃႈ။ ၵမ်းၼႆႉ ၶဝ်သမ်ႉပေႃးလူင်းတႅၵ်ႈတီႈလိၼ်ယဝ်ႉ၊ တီႈၸိူဝ်းၶဝ်ၶႂ်ႈလႆႈၼၼ်ႉ ဢမ်ႇထၢမ်ၸဝ်ႈမၼ်းသေ ၶဝ်တႅၵ်ႈလူင်းၵႂႃႇမူတ်းယဝ်ႉ ဝႃႈၼႆ။ ဝၢႆးလင်ပၢင်တိုၵ်း 1027 ယဝ်ႉသေ သိုၵ်းၵူဝ်းၵၢင်ႉ တႄႇၵုမ်းၵမ်လႆႈဝဵင်းၸဵင်ႇဝီႇၼႆႉမႃး သိုၵ်းၶဝ်မိူဝ်းတဵၵ်းၶၢတ်ႈဢွင်ႈတီႈလိၼ် ၵူၼ်းမိူင်းၼႂ်းထုင်ႉမိူင်းပႃး တႃႇၽုၵ်ႇဢွႆႈ၊ ယၢမ်းလဵဝ်သမ်ႉ မႃးတဵၵ်းႁႂ်ႈၶၢတ်ႈပၼ်ထႅင်ႈ တႃႇႁဵတ်းသူၼ်ၵူၺ်ႈၼႆယဝ်ႉ။ လႆႈႁူႉဝႃႈ သိုၵ်းၵူဝ်းၵၢင်ႉ ပၼ်ၵႃႈၶၢတ်ႈတီႈလိၼ်တီႈသူၼ် 1 ဢေႇၵလႂ် 300,000 ပျႃး တေႃႇထိုင် 500,000 ပျႃးသေ တေလႆႈၶၢတ်ႈပၼ်သိုၵ်းၶဝ် တႃႇၶၢဝ်းတၢင်း 5 ပီၼႆယဝ်ႉ။ ၵူၼ်းမိူင်းၼႂ်းထုင်ႉမိူင်းပႃး ၼႂ်းၸႄႈဝဵင်းၸဵင်ႇဝီႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ 1 ဢေႇၵၼႆႉ ၶဝ်ပၼ်ယူႇ ဢေႇသုတ်းမၼ်း 300,000၊ မၢင်ၸိူဝ်းၵေႃႈ လႆႈယူႇ 500,000။ ငိုၼ်းၵႃႈၶၢတ်ႈသူၼ်ၼႆႉ 2 ပီ ၸင်ႇၶဝ်တေပၼ်ၼိုင်ႈပွၵ်ႈ။ ႁဝ်းၸမ်ပႆႇတၼ်းဝႃႈ တေၶၢတ်ႈပၼ်ၶဝ်ၼႆ ၶဝ်ပေႃးၵႂႃႇထုၺ်ပႅတ်ႈသူၼ်ႁဝ်းၼၼ်ႉယဝ်ႉဢေႃႈ။ ၽိုၼ်းၼႂ်းလဝ်ႈႁဝ်းၸိူဝ်းၼၼ်ႉၵေႃႈ ႁဝ်းတမ်ဢမ်ႇပႆႇလႆႈဢဝ်သေဢိတ်း ၶဝ်သမ်ႉပေႃးမႃးႁဵတ်းၸိူင်ႉၼႆယဝ်ႉ ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းၸိူဝ်းယူႇသဝ်းၼႂ်းထုင်ႉမိူင်းပႃး ၸႄႈဝဵင်းသႅၼ်ဝီၼႆႉ ႁဵတ်းၵၢၼ်ၽုၵ်ႇသွမ်ႈႁႃၵိၼ်လဵင်ႉၼႃႈႁိူၼ်းမႃး ပၢၼ်သိုပ်ႇပၢၼ်သေဢမ်ႇၵႃး ယွၼ်ႉပဵၼ်တီႈမီးပႃႇထိူၼ်ႇၵႂၢင်ႈယႂ်ႇလႄႈ ၵႂႃႇတႅပ်းဢဝ်ၽိုၼ်းၼႂ်းလဝ်ႈၽႂ်မၼ်းသေ မႃးၽဝ်ႁဵတ်းထၢၼ်ႇယဝ်ႉ သူင်ႇၶၢႆၼႂ်းဝဵင်းၸဵမ်ၸိူဝ်းၼႆႉ။ ထၢၼ်ႇၸိူဝ်းဢွၵ်ႇၼႂ်းထုင်ႉမိူင်းပႃး ၸႄႈဝဵင်းသႅၼ်ဝီၼႆႉ လႆႈသူင်ႇၶၢႆၸွမ်းၼႂ်းၸႄႈဝဵင်းၵုတ်ႉၶၢႆ၊ ၵုၼ်လူင်၊ ႁူဝ်ပၢင်ႇ တေႃႇထိုင်ၼႂ်းၸႄႈဝဵင်းလဝ်ႉၵၢႆး ၸဵမ်ၸိူဝ်းၼႆႉ။ ဝၢႆးလင်ၽႅၼ်ၵၢၼ်ယၢၼ်သိုၵ်း 1027 ၼႆႉ တွၼ်ႈတႃႇၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ပူၵ်းပွင်ၶိုၼ်းဝဵင်းၼႆသေ သိုၵ်းၵူဝ်းၵၢင်ႉ လႄႇႁႃတဵၵ်းသိုဝ်ႉၶၢတ်ႈ သိမ်းဢဝ်တီႈလိၼ်ၵူၼ်းဝၢၼ်ႈ ၼႂ်းဢိူင်ႇၸေႈဢူႇမႃးၼႆယဝ်ႉ။ ၵူၼ်းမိူင်းၼႂ်းဢိူင်ႇၸေႈဢူႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈၶဝ်တႄႇမႃးဢုပ်ႇၼႆႉ ၶဝ်ဝႃႈတေၶၢႆႉၵၢတ်ႇလူင် တီႈၼႂ်းဝဵင်းၼၼ်ႉၼႆသေ မႃးႁႃသိုဝ်ႉတီႈလိၼ်တၢင်းႁဝ်း။ မိူဝ်ႈၼၼ်ႉ ၶဝ်ဢွၵ်ႇပိူင်ဝႆႉဝႃႈ ၽႂ်ၵေႃႈယဝ်ႉ တေဢမ်ႇလႆႈၶၢႆတီႈလိၼ် သူၼ်ႁႆႈၼႃး ဢွင်ႈႁိူၼ်းၸိူဝ်းၼႆႉၼႆ။ ထိုင်ၵမ်းၼႆႉ ၶဝ်သမ်ႉပဵၼ်ၵေႃႉမႃးႁႃသိုဝ်ႉတီႈလိၼ်ၶိုၼ်း၊ ၵႃႈတီႈလိၼ်သမ်ႉ ပၼ်ႁဝ်းဢေႇဝႃႈဢေႇ၊ ၽႂ်တေၶႂ်ႈၶၢႆလႃႇ ၽိူဝ်ႇတႃႉႁဝ်းၶၢႆ တႃႉႁဝ်းဝႆႉၽုၵ်ႇၵိၼ် ႁဵတ်းသူၼ်ႁဝ်းၼၼ်ႉၼႃႇၼေႃႈ။ ၶဝ်တႄႉ ဢမ်ႇဝူၼ်ႉသင် ဢမ်ႇထၢမ်ၽႂ်၊ ပေႃးၶဝ်ၶႂ်ႈလႆႈတီႈၼၼ်ႈၼႆၵေႃႈ ၶဝ်တေၵႂႃႇတႅၵ်ႈသေဢဝ်ၸိူင်ႉၼၼ်ယဝ်ႉ။ ပေႃးႁဝ်းဢမ်ႇၶၢႆၵေႃႈ သမ်ႉၵူဝ်ၶဝ်သိမ်းဢဝ်ၵႂႃႇလၢႆလၢႆၼၼ်ႉၼႃႇၼေႃႈ ဝႃႈၼႆ။ ဢိင်ၼိူဝ်လွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇတိတ်းတေႃႇ ၽူႈၶၢၼ်ပၢၵ်ႇ တပ်ႉသိုၵ်းၵူဝ်းၵၢင်ႉၵေႃႈဢမ်ႇလႆႈ။ ယၢမ်းလဵဝ် ထၢင်ႁိၼ် ထၢင်သၢႆး ဢၼ်မီးယူႇတီႈၼႂ်းၸႄႈဝဵင်းသႅၼ်ဝီၼၼ်ႉၵေႃႈ ၺႃးသိုၵ်းၵူဝ်းၵၢင်ႉ ယိုတ်းဢဝ်ဝႆႉမူတ်းသေယဝ်ႉ။ သင်ၵူၼ်းမိူင်းၶႂ်ႈလႆႈၸိုင် တေလႆႈၵႂႃႇသိုဝ်ႉဢဝ်ၶိုၼ်း။ လႆႈႁူႉဝႃႈ သၢႆးလႄႈ မၢၵ်ႇႁိၼ်ၸိူဝ်းၼႆႉ ထေႃႇၼိုင်ႈလမ်းၼႆႉ လႆႈပၼ်ယူႇ 50,000 ပျႃး တေႃႇထိုင် 100,000 ပျႃးၼႆယဝ်ႉ။ ၼႂ်းၶၢဝ်းတၢင်း သိုၵ်းၵူဝ်းၵၢင်ႉ ၵုမ်းၵမ်ဝဵင်းသႅၼ်ဝီမႃး ၶၢဝ်းတၢင်းပီပၢႆၼႆႉ ပၢင်တေႃႇလွင်း ႁၢၼ်ႉပျေႃႇမူၼ်ႈ KTV ႁူင်းမႄႈမွၵ်ႇယႃႈ ၸဵမ်ၸိူဝ်းၼႆႉ လိူင်ႈၼမ်မႃးတႄႉတႄႉၼႆယဝ်ႉ။ သိုၵ်း TNLA လႄႇႁႃၽဵဝ်ႈ သတႃးလိင်ႉ လႅင်းဝႃႈ သၢႆဢိၼ်ႇထႃႇၼႅတ်ႉ ၸွမ်းႁိူၼ်းၵူၼ်းမိူင်း။ တီႈၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ သိုၵ်းပလွင် TNLA ၶဝ် ဢဝ်ၶေႃႈဢၢင်ႈဝႃႈ ယွၼ်ႉလႅင်းဝၢႆႇၾၢႆႇသေ တေမီးၵူၼ်းလၵ်ႉသူင်ႇၶၢဝ်ႇပၼ်မၢၼ်ႈ တေၸၢင်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇၼႆလႄႈ ဢွၵ်ႇလႄႇသွၵ်ႈတဝ် ၶိုၼ်ႈႁိူၼ်းလူင်းႁိူၼ်းသေ ၽဵဝ်ႈပႅတ်ႈ သတႃးလိင်ႉ လႅင်းဢိၼ်ႇထႃႇၼႅတ်ႉ ဝၢႆႇၾၢႆႇ ၸွမ်းႁိူၼ်းၸွမ်းယေး ၸွမ်းဝတ်ႉၸွမ်းၵျွင်းၵေႃႈ ဢမ်ႇဝႆႉ ဝႃႈၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝဵင်းၵျွၵ်ႉမႄး ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇတႆးငဝ်းလႅင်းႁုင်ႈမၢင်ဝႃႈ သိုၵ်းလွႆၶဝ်ၼႆႉ ဝၢႆးသေသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင် 500 ပွင်ႇ သွင်လုၵ်ႈသႂ်ႇၶဝ် တီႈႁူင်းႁေႃၼႂ်းတပ်ႉမၢၼ်ႈ 501 502။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းဝဵင်းၵျွၵ်ႉမႄး ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇတႆးငဝ်းလႅင်းႁုင်ႈမၢင်ဝႃႈ သိုၵ်းလွႆၶဝ်ၼႆႉ ဝၢႆးသေသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇလူင် 500 ပွင်ႇ သွင်လုၵ်ႈ သႂ်ႇၶဝ်တီႈႁူင်းႁေႃၼႂ်းတပ်ႉမၢၼ်ႈ 501 502 လွႆၸဝ်ႈၶုၼ် ၽၢႆႇတူၵ်းဝဵင်း မိူဝ်ႈၼႂ်းဝၼ်းထီႉ 3 လိူၼ်မၢတ်ႉၶျ်ယဝ်ႉၼၼ်ႉ မိူဝ်ႈပူၼ်ႉမႃး 5-6 ဝၼ်းၼႆႉ တေတူၵ်းမႅၼ်ႈၼႂ်းဝၼ်းထီႉ 5 ဝၼ်းထီႉ 6 ၼႆႉၶႃႈၵႂႃႇ သိုၵ်း TNLA ၶဝ် တႄႇသွၵ်ႈတဝ်ႁႃၽဵဝ်ႈပႅတ်ႈ လႅင်းဢိၼ်ႇထႃႇၼႅတ်ႉ သတႃးလိင်ႉ ဢၼ် ဢၼ်ၵူၼ်းမိူင်းၸႂ်ႉတိုဝ်းဝႆႉၸွမ်းႁိူၼ်းၸွမ်းၼႂ်းဝၢၼ်ႈၶႃႈဢေႃႈ။ လွင်ႈၼႆႉ ၶဝ်တေၶႂ်ႈၼႄဝႃႈ ယွၼ်ႉတေၸၢင်ႈမီးၶၢဝ်ႇၶဝ်ႁူဝ်သေ သိုၵ်းမၢၼ်ႈၸၢင်ႈတေမႃးပွႆႇမၢၵ်ႇသႂ်ႇၶဝ်ၼၼ်ႉၶႃႈၼႃႇ ဝႃႈၼႆ။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ၸွမ်းၼင်ႇၶႃႈဝၵ်ႉတၢင်းၶၢဝ်ႇငၢဝ်းလႆႈသေ လႆႈႁူႉဝႃႈ ဝၢၼ်ႈၸိူဝ်းဢၼ်ၶဝ်မႃးၽဵဝ်ႈပႅတ်ႈသတႃးလိင်ႉၼၼ်ႉ တေပဵၼ်ပွတ်းတွၼ်ႈၽၢႆႇတၢင်းၸၢၼ်းဝဵင်းၵျွၵ်ႉမႄးလႄႈ တၢင်းၼႃးၶေႃ ၼႃးပဵင်း ၼွင်ပိင် ၸိူဝ်းၼႆႉဢေႃႈ။ ၼွၵ်ႈလိူဝ်သေၼၼ်ႉ ၸွမ်းဝၢၼ်ႈႁိမ်းႁွမ်းၸိူဝ်းၼၼ်ႉၵေႃႈ ၶဝ်သိမ်းပႅတ်ႈထႅင်ႈတင်းမူတ်းမိူၼ်ၵၼ်ဢေႃႈ။ ယဝ်ႉၵေႃႈ ၼႂ်းဢၼ်ၶဝ်သိမ်းၵႂႃႇၸိူဝ်းၼၼ်ႉ ပႃးတင်းသတႃးလိင်ႉ ဢၼ် SSPP ၶဝ်မႃးတင်ႈဝႆႉ SSPP ၶဝ်ၵေႃႈ ဢမ်ႇႁတ်းဝႃႈသင် ပွႆႇႁႂ်ႈၽဵဝ်ႈပႅတ်ႈႁဵတ်းၼၼ်ဢေႃႈ။ တေႃႈလဵဝ်ၼႆႉ တႃႇတေၸႂ်ႉတိုဝ်းလႆႈ လႅင်းဢိၼ်ႇထႃႇၼႅတ်ႉ ဝၢႆႇၾၢႆႇၼၼ်ႉ ပေႃးဢမ်ႇၵႂႃႇတၢင်ႇဝဵင်းတႄႉ ဢမ်ႇလႆႈယဝ်ႉၶႃႈ ဝႃႈၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ ဝၢႆးသေသိုၵ်း TNLA ၶဝ် တိုၵ်းသိမ်းဢဝ်ဝၢၼ်ႈဢဝ်ဝဵင်း တႂ်ႈမိုဝ်းသိုၵ်းမၢၼ်ႈလႆႈယဝ်ႉ ယူႇတီႈသိုၵ်းမၢၼ်ႈ ၵႆႉၵႆႉဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝႆႉ ႁဵတ်းႁႂ်ႈၵၢၼ်ၸႂ်ႉတိုဝ်းလႅင်းဢိၼ်ႇထႃႇၼႅတ်ႉ ဢမ်ႇထၢင်ႇႁၢင်ႈလႄႈ လႅင်းဢိၼ်ႇထႃႇၼႅတ်ႉလႄႈ ၽူင်းဝႃႇၸိူဝ်းၼႆႉၵေႃႈ ထုၵ်ႇၺႃးသိုၵ်းၶဝ်ပိၵ်ႉဢိုတ်းဝႆႉသေ ၵမ်ႈၽွင်ႈၵေႃႈ တႃႇၸႂ်ႉတိုဝ်းလႅင်းဢိၼ်ႇထႃႇၼႅတ်ႉ ဝၢႆႇၾၢႆႇလႆႈၼၼ်ႉ လႆႈၶတ်းၸႂ်သွၵ်ႈႁႃသိုဝ်ႉသတႃးလိင်ႉ မႃးတိတ်းတင်ႈဝႆႉၸွမ်းႁိူၼ်းၸွမ်းၵျွင်းသေတႃႉ ႁဵတ်းႁႂ်ႈၵူၼ်းမိူင်းတူၵ်းပဵၼ်ယိူဝ်ႇ ထုၵ်ႇၸုမ်းသိုၵ်းၵၢဝ်ႇၼႄဝႃႈ ၵဵဝ်ႇၶွင်ႈလၵ်ႉသူင်ႇၶၢဝ်ႇပၼ်သိုၵ်းမၢၼ်ႈသေ ထုၵ်ႇတီႉၺွပ်းၵုမ်းၶင်ၵေႃႈမီး။ ထႅင်ႈတၢင်းၼိုင်ႈၵေႃႈ လႆႈထုၵ်ႇၸုမ်းသိုၵ်းၸိူဝ်းၼၼ်ႉ ၶဝ်ႈသွၵ်ႈႁႃသေ ၽဵဝ်ႈပႅတ်ႈၵေႃႈမီးမႃး လၢႆပွၵ်ႈလၢႆၵမ်းယဝ်ႉသေ ႁဵတ်းႁႂ်ႈၵၢၼ်ၵပ်းသိုပ်ႇၵပ်းသၢၼ်ၵူၼ်းမိူင်း ယၢပ်ႇၽိုတ်ႇမႃးၼႆ ၵူၼ်းမိူင်းတႆးပွတ်းႁွင်ႇၶဝ် ၶၢင်းပွင်လၢတ်ႈၼႄၼင်ႇၼႆ။ ပွႆးလိူၼ် 4 ဝဵင်းသႅၼ်ဝီ သိုၵ်းၵူဝ်းၵၢင်ႉၸတ်းပႃးပၢင်တေႃႇလွင်။ မိူဝ်ႈဝၼ်းထီႉ 13 လိူၼ် ပီ 2025 လိူၼ် 4 မႂ်ႇ 12 ၶမ်ႈ ၵူၼ်းမိူင်းပိုၼ်ႉတီႈလႄႈ သြႃႇတၵႃႇ ႁူမ်ႈၵၼ်ၵႂႃႇပၢင်းဢဝ် ၽြႃးတီႇဢိင်ႇတႃႉ ၸဝ်ႈမိူင်းၶဝ်ႈ တီႈဝၢၼ်ႈႁူဝ်တူင်ႈ ၶဝ်ႈမႃးၼႂ်းဝဵင်းသႅၼ်ဝီသေ တႄႇၸတ်းပၢင်ပွႆးလိူၼ် 4 ၵႂႃႇၼႆယဝ်ႉ။ ၼႂ်းပွႆးလိူၼ် 4 ၼႆႉ သိုၵ်းၵူဝ်းၵၢင်ႉပၼ်ၶႂၢင်ႉပိုတ်ႇပၢင်တေႃႇလွင်းသေ မီးၸဝ်ႈၼႃႈတီႈၽၢႆႇသိုၵ်းၶဝ် ဢဝ်ႁူမ်ႇလူမ်ႈဝႆႉသေဢမ်ႇၵႃး မီးပႃးႁၢၼ်ႉၶၢႆၶူဝ်းလႄႈ ႁၢၼ်ႉတၢင်းၵိၼ်တင်းၼမ်ၼႆယဝ်ႉ။ ၵူၼ်းပိုၼ်ႉတီႈဝဵင်းသႅၼ်ဝီ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၸွမ်းၵိဝ်ႇဢွၼ်ႇၵိဝ်ႇဢိတ်းၸိူဝ်းၼႆႉ သိုၵ်းၵူဝ်းၵၢင်ႉၶဝ်ဢိုတ်းဝႆႉမူတ်းယဝ်ႉ။ ၶဝ်ဢဝ်ႁူမ်ႇလူမ်ႈဝႆႉ သမ်ႉပေႃးတဵမ်လူင်းၵႂႃႇၸွမ်းပွႆး တၢင်းၶဝ်ႈတၢင်းဢွၵ်ႇပွႆးၼႆႉၵေႃႈ ၶဝ်ဝႆႉပၼ်သွင်သဵၼ်ႈၵူၺ်း။ ၵူႈပွၵ်ႈပႄႇပွႆးလိူၼ် 4 ႁဝ်းၼႆႉ ဢမ်ႇမီးပၢင်တေႃႇလွင်းသင် ဢမ်ႇမီးသိုၵ်းသင်မႃးပႂ်ႉ တၢင်းၼႆႉ ၶႂ်ႈၶဝ်ႈသဵၼ်ႈလႂ် ဢွၵ်ႇသဵၼ်ႈလႂ်ၵေႃႈလႆႈယဝ်ႉ ဝႃႈၼႆ။ လႆႈႁူႉဝႃႈ ၼႂ်းပၢင်ပွႆးလိူၼ် 4 ဝဵင်းသႅၼ်ဝီၼႆႉ မီးပႃးပၢင်ၽၢႆႉၸူး 14 ၽိုၼ်၊ လႄးၵွင်ႇၸိၼ်ႇ သၢမ်ၽိုၼ်၊ ႁူၵ်းတူဝ် 17 ၽိုၼ်လႄႈ မီးပႃးပၢင်ၽၢႆႉသၢၼ်းၵူဝ်းမိၼ်း ဢိၵ်ႇပႃးတင်း 36 တူဝ် 36 မိူင်းလူင် ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး မီးပႃးဢွင်ႈတီႈသိုင်းမၢၵ်ႇပေႃႇလုင်းလႄႈ သိုင်းတဝ်ႈပီႇယႃႇ ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ သိုၵ်းၵူဝ်းၵၢင်ႉပၼ်ၶႂၢင်ႉၸတ်းပႃးပၢင်တေႃႇလွင်း ၼႂ်းပွႆးလိူၼ် 4 သေ သႂ်ႇသိူဝ်ႈၶူဝ်းသိုၵ်း ပႃးၵွင်ႈမႃးပႂ်ႉဢဝ်ႁူမ်ႇလူမ်ႈၸွမ်းပွႆး။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇၼႆယဝ်ႉ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 22 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈယၢမ်ႈဢဝ်ၶိူင်ႈမိၼ်တိုၵ်းမႃးပွႆႇမၢၵ်ႇလူင် 150,000 ပွင်ႇ သႂ်ႇတီႈဝၢၼ်ႈဝႄႈပွင်း ဝဵင်းမိူင်းမိတ်ႈ ဢွင်ႈတီႈသိုၵ်းတဢၢင်းၵုမ်းၵမ်ၼၼ်ႉလႄႈ ၵူၼ်းမိူင်းလႆႈတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းၸဵတ်းၵေႃႉ။ ၽွင်းၼၼ်ႉ ၼႂ်းဝဵင်းမိူင်းမိတ်ႈ မီးပွႆးၽြႃးဝႆႉသေ ယွၼ်ႉသဵင်သေႃႇလၢတ်ႈၼႂ်းၶိူင်ႈသဵင်လင်ႁႅင်းၼႃႇလႄႈ ၵူၼ်းမိူင်းဢမ်ႇလႆႈငိၼ်းသဵင်ၶိူင်ႈမိၼ်မႃးၼႆယဝ်ႉ။